မႂ်ႇသုင်ၶႃႈ ၶႃႈၸိုဝ်ႈႁွင်ႉ ၸၢႆးထုၼ်းၶႃႈ။ မိူဝ်ႈၼႆႉၵေႃႈ တေမီးတင်းၵႂၢမ်းသၢၵ်ႈသေႇၶႃႈၼေႃႈ၊ ၵႂၢမ်းသၢၵ်ႈသေႇ လွင်ႈဢၼ်ဝႃႈ လွင်ႈပီႈၼွင်ႉႁဝ်းၶႃႈၵေႃႉၼိုင်ႈ တီႈမႃးႁူႉၸၵ်းၸဝ်ႈယေႇသုၼေႃႈ၊ လွင်ႈဢၼ်ဝႃႈ ဢွၼ်တၢင်းၶဝ်ပႆႇႁူႉၸၵ်းၸဝ်ႈယေႇသုၶရိတ်ႈ ပဵၼ်ၸိူင်ႉႁိုဝ်ၼေႃႈ၊ ပေႃးယဝ်ႉၵေႃႈ ဝၢႆးသေႁူႉၸၵ်းၸဝ်ႈယေႇသုၶရိတ်ႈမႃး ၸူဝ်ႈတႃႇဢသၢၵ်ႈ ပဵၼ်မႃးၸိူင်ႉႁိုဝ်ၼေႃႈ၊ တေဢဝ်ၵႂၢမ်းသၢၵ်ႈသေႇၼႆႉႁေ ၶႆႈမွၵ်ႇၼႄပီႈၼွင်ႉႁဝ်းၶႃႈၵႂႃႇၶႃႈ။ မႂ်ႇသုင်ၶႃႈ ပီႈၸၢႆးလၢဝ်ၶႃႈ။ ဢေႃႈ မႂ်ႇသုင်မိူၼ်ၵၼ်။ ဢေႃႈ ၶႃႈၶႂ်ႈထၢမ်တူၺ်း ပီႈၸၢႆးလၢဝ်ဝႃႈ လႆႈႁူပ်ႉထူပ်း ၸဝ်ႈယေႇသုမႃးၼေႃႈ၊ ၶႂ်ႈဝႃႈ ယုမ်ႇမၢတ်ႈၸဝ်ႈယေႇသုမႃး လႆႈၶၢဝ်းတၢင်းႁိုင်ၵႃႈႁိုဝ်ယဝ်ႉၶႃႈ။ ဢေႃႈ ၸူဝ်ႈၶၢဝ်းတၢင်းယုမ်ႇမၢတ်ႈတႄႉ တေမီးမွၵ်ႈ 8 ပီ 9 ပီ ၸိူင်ႉၼႆ ဢမ်ႇယွမ်းၶဝ်ၶႃႈ။ ႁဵတ်းႁိုဝ်လႄႈ လႆႈယိၼ်းလွင်ႈၸဝ်ႈယေႇသုၶႃႈၼေႃႈ၊ လႆႈယိၼ်းတီႈၽႂ်ၶႃႈ။ ဢွၼ်တၢင်းတႄႉၵေႃႈ မိူဝ်ႈပႆႇယုမ်ႇမၢတ်ႈၵေႃႈ ယၢမ်ႈယိၼ်းမႃးႁိုင်ၶႃႈဢေႃႈ။ ၵူၺ်းၵႃႈ ယၢမ်ႈယိၼ်းမႃးသေတႃႉၵေႃႈ ၶႃႈတႄႉ ပဵၼ်ၵူၼ်းဢၼ်ယၢမ်ႈၸင်းၸဝ်ႈယေႇသုမိူၼ်ၵၼ်ၶႃႈ။ ၶွင်ပိူဝ်ႈၸိူင်ႉႁိုဝ်လႄႈၼႆ ၶဝ်ဝႃႈ လွင်ႈ ပေႃးဢဝ်တၢင်းဝူၼ်ႉၵူၼ်းႁဝ်းဝႃႈၼႆ မၼ်း လွင်ႈဢၼ်ၶဝ်လၢတ်ႈမႃးၼႆႉ မၼ်းပဵၼ်လႆႈၶႃႈၼႃႇၼေႃႈ။ ၶႃႈၵေႃႈဝႃႈ ၵူၼ်းယုမ်ႇမၢတ်ႈၸဝ်ႈယေႇသုၼႆႉ ပဵၼ်လူမ်းလူင် ၶႃႈၵေႃႈယၢမ်ႈၸင်းမိူၼ်ၵၼ်ၶႃႈ။ ၵူၺ်းၵႃႈ ဝၢႆးသေၼၼ်ႉၼေႃႈ ၶႃႈၵေႃႈလႆႈတႄႇၼႃႈႁိူၼ်းၸွမ်းပီႈၼွင်ႉ ပီႈၶူၺ် သမ်ႉပဵၼ်ၵူၼ်းယုမ်ႇမၢတ်ႈႁေလႄႈ ၶႃႈၵေႃႈလႆႈမႃးလႄႇမႃးၸႂ်မၼ်းၼေႃႈ။ မၼ်းၵေႃႈလၢတ်ႈၼႄ လွင်ႈထုင်ႉသၢမ်တႆးႁဝ်းၼႆႉ တၢင်းၵူဝ်ၼမ်ၵူၺ်းၼၼ်ႉၶႃႈၼႃႇ။ တၢင်းၵူဝ် ယဝ်ႉၵေႃႈ တၢင်းၵူဝ်ၼမ် ၵႂႃႇတၢင်းလႂ်ႁဵတ်းသင်ၵေႃႈ ၽီဢၼ်ဝႃႈၼၼ်ႉ မၼ်းမီးၵူႈတီႈ ႁႂ်ႈႁၼ်ၶဝ်ၵေႃႈ ၶဝ်ႁၼ်ႁဝ်းၶႃႈလူး။ ဢဝ်ဢုပ်ႇလွင်ႈၼႆႉႁွင်ႉၵၼ်သေ မၼ်းဝႃႈ ၽီၼႆႉ လုၵ်ႉၵႃႈလႂ်မႃးၼႆ မၼ်းၶႆႈၼႄၶႃႈၼေႃႈ။ လုၵ်ႉတီႈၽြႃးပဵၼ်ၸဝ်ႈမႃး။ ၵွပ်ႈပိူဝ်ႈၵူၼ်းႁဝ်းဢမ်ႇႁူႉၸၵ်းၽြႃးပဵၼ်ၸဝ်ႈလႄႈ ၵူၼ်းႁဝ်းၼႆႉ ၸင်ႇလႆႈၵူဝ်ၽီ ဝၼ်းမိူဝ်ႈၼႆႉၼႆ။ ၵွပ်ႈပိူဝ်ႈႁဝ်းဢမ်ႇယုမ်ႇမၢတ်ႈၽြႃးပဵၼ်ၸဝ်ႈလႄႈ ၽီၸင်ႇလႆႈၵဝ်းႁဝ်းၼႆ။ မၼ်းၵေႃႈလၢတ်ႈၼႄလွင်ႈၼႆႉႁေ ၶႃႈၵေႃႈ တူၺ်းၶဝ်ႈၸႂ်ဢိတ်းၼေႃႈ။ ဢေႃႈ ၶဝ်ႈၸႂ်ဢိတ်းသေယဝ်ႉၵေႃႈ မၼ်းၵေႃႈၸူဝ်းပၼ်ၶူၺ်သၢၵ်ႈသေႇပၼ်ၶႃႈၼေႃႈ။ ၶႃႈၵေႃႈလႆႈထွမ်ႇၵႂၢမ်းသၢၵ်ႈသေႇ ဢၼ်ပီႈၼွင်ႉလႆႈၶၢမ်ႇသၢၵ်ႈသေႇၵႂႃႇၸိူဝ်းၼၼ်ႉႁေ ၶႃႈၵေႃႈလႆႈမီးႁႅင်းၸႂ်မႃးၽွင်ႈႁေၼေႃႈ။ ႁဵတ်းၼၼ်ႁေလႄႈ လွႆးလွႆးၵႂႃႇ ၶႃႈၵေႃႈၸူဝ်းလႆႈႁပ်ႉတုင်းဢဝ်ႁဵတ်းၼၼ်ၶႃႈဢေႃႈ။ ဢေႃႈၶႃႈ ပေႃးၼႆ တေမီးမွၵ်ႈ 8 ပီ 9 ပီယဝ်ႉၶႃႈၼေႃႈ။ ဢေႃႈၶႃႈ ပေႃးၼႆ ႁဝ်းၶႃႈၶႂ်ႈယွၼ်းပီႈၸၢႆးလၢဝ်လၢတ်ႈၼႄၽွင်ႈဝႃႈ မိူဝ်ႈႁဝ်းၶႃႈယုမ်ႇမၢတ်ႈမႃးသေယဝ်ႉၶႃႈၼေႃႈ မႃးဝူၼ်ႉတူၺ်းၶိုၼ်းဝႃႈ ဢွၼ်တၢင်းႁဝ်းၶႃႈပႆႇယုမ်ႇမၢတ်ႈသေ ဝၢႆးသေယုမ်ႇမၢတ်ႈၸဝ်ႈယေႇသုၶရိတ်ႈမႃးၼႆႉ တၢင်းပႅၵ်ႇပိူင်ႈမၼ်းမီးၸိူင်ႉႁိုဝ်ၶႃႈ။ ႁဝ်းၶႃႈတႄႉႁူႉဝႃႈ ၵူၼ်းႁဝ်းၶႃႈယုမ်ႇမၢတ်ႈၸဝ်ႈယေႇသုတႄႉၵေႃႈ သၢၵ်ႈသေႇတႄႉမီးတင်းၼမ် တေလၢတ်ႈဢမ်ႇသဵင်ႈလႆႈၶႃႈၼေႃႈ။ ၵူၺ်းၼႃႇဝႃႈ ၼႂ်းဝၼ်းမိူဝ်ႈၼႆႉ တီႈတၢင်းပႅၵ်ႇပိူင်ႈ တီႈပီႈၸၢႆးလၢဝ်ၶႂ်ႈလၢတ်ႈၼႄပီႈၼွင်ႉႁဝ်းၶႃႈၼေႃႈ ဢွၼ်တၢင်းပႆႇယုမ်ႇမၢတ်ႈသေ ယုမ်ႇမၢတ်ႈမႃးၼႆႉ လႆႈႁၼ်တၢင်းပႅၵ်ႇပိူင်ႈ တၢင်းလီၸိူင်ႉႁိုဝ်ၼႆ ယွၼ်းႁႂ်ႈပီႈၸၢႆးလၢဝ်လၢတ်ႈၼႄပၼ်ဢိတ်းၼိုင်ႈၶႃႈ။ ဢေႃႈ လွင်ႈပႅၵ်ႇပိူင်ႈတႄႉ ႁဝ်းဝႃႈ မိူၼ်ၼင်ႇၶႃႈဝႃႈမိူဝ်ႈၵႆႈၼေႃႈ တၢင်းၵူဝ်ဢၼ်ႁဝ်းၶႃႈယၢမ်ႈၵူဝ်ၵေႃႈ မိူဝ်ႈလဵဝ်ၼႆႉ ဝၢႆးသေႁဝ်းၶႃႈမႃးႁပ်ႉဢဝ်ၸဝ်ႈယေႇသုယဝ်ႉ ႁဝ်းၶႃႈၵေႃႈဢမ်ႇလႆႈၵူဝ်ၼေႃႈ ဝႃႈႁဝ်းၶႃႈၵႂႃႇတၢင်းလႂ် ပႆတၢင်းလႂ် ႁဝ်းၶႃႈ မိူၼ်ၼင်ႇႁဝ်း မိူၼ်ၼင်ႇဝႃႈ ၸဝ်ႈယေႇသုမီးယူႇၸွမ်းႁဝ်းၶႃႈ သမ်ႉဝႃႈႁဝ်းၶႃႈဢမ်ႇႁၼ်မၼ်းၸဝ်ႈၵေႃႈ မၼ်းၸဝ်ႈပႂ်ႉလုမ်းလႃး ပဵၼ်ပေႃႈဢၼ်ပႂ်ႉလုမ်းလႃးႁဝ်းၶႃႈၼေႃႈ။ ၶႃႈတႄႉ လႆႈမၼ်ႈၸႂ်ၸိူင်ႉၼၼ်။ ပေႃးတူၺ်းမိူဝ်ႈၼင်ႇၶိင်ႇၵႃႇလတေႃႈလဵဝ်ၼေႃႈ ပဵၼ်ၶိင်ႇၵႃႇလဢၼ်ႁူဝ်ၶၢႆႉ ပေႃးဢဝ်သၽႃႇဝၵူၼ်းႁဝ်းဝႃႈတႄႉ ၽႂ်ၵေႃႈတေပဵၼ်တၢင်းၵူဝ်တၢင်းႁႄ။ ၵူၺ်းတႃႇပုၼ်ႈတႃႇၶႃႈဝၼ်းမိူဝ်ႈၼႆႉၼေႃႈ ၶႃႈတႄႉဢမ်ႇၵူဝ်သင်ၶႃႈ။ ယွၼ်ႉပိူဝ်ႈသင်လႃႇဢမ်ႇၵူဝ်ၼႆ သမ်ႉဝႃႈၶႃႈ တီႈသုတ်းတီႈၵွႆမၼ်း ၶႃႈပဵၼ်ၵႂႃႇသေၸိူဝ်ႉသေလွင်ႈၼႆၵေႃႈၶႃႈ ပုၼ်ႈတႃႇဝိၺိၺ်ႇၶႃႈ ၶႃႈလႆႈတမ်းၸႂ်ဝႃႈ ၸဝ်ႈယေႇသု ပႂ်ႉႁပ်ႉတွၼ်ႈ ပႂ်ႉႁပ်ႉဢဝ်ၶႃႈယူႇၶႃႈ။ လႆႈတမ်းၸႂ်ၽၢႆႇဝိၺိၺ်ႇၶႃႈၼေႃႈ ၼမ်ႇပၢတ်ႈၼိုင်ႈၶႃႈ။ ယွၼ်ႉပိူဝ်ႈၸိူင်ႉၼႆၶႃႈ ဢမ်ႇမီးတၢင်းၵူဝ်တၢင်းႁႄသင်ၶႃႈ။ ဢၼ်ပႅၵ်ႇပိူင်ႈတႄႉ လွင်ႈတၢင်းၵူဝ်ၶႃႈဢေႃႈ။ ၵူၼ်းႁဝ်းတႄႉ မၼ်းၽႂ်ၽႂ်မၼ်းမၼ်းၼေႃႈ ၼမ်ၼမ်ၵေႇၵေႇ မီးတၢင်းၵူဝ်ၵူႈၵေႃႉၶႃႈၼႃႇ။ ပဵၼ်ၵူၼ်းမႃးၵေႃႈ တၢင်းၵူဝ်ၼႆႉ မၼ်းမီးၵူႈၵေႃႉ။ ၵူၺ်းၵႃႈ ပုၼ်ႈတႃႇၶႃႈ ဢမ်ႇဝႃႈပဵၼ်ၸိူင်ႉႁိုဝ်မႃး ၶႃႈတိုၼ်းတမ်းၸႂ်ၼႂ်းၸဝ်ႈယေႇသုၶႃႈဢေႃႈ။ ဢေႃႈၶႃႈၼေႃႈ ၼႆႉၵေႃႈ မိူၼ်ၼင်ႇပီႈၼွင်ႉၶႃႈ လႆႈထွမ်ႇလႆႈယိၼ်းၵႂႃႇၼေႃႈ ၸပ်းသင်လူၺ်ႈလွင်ႈသၢၵ်ႈသေႇၼေႃႈ လွင်ႈတၢင်းဢၼ် ပီႈၸၢႆးလၢဝ်ၼေႃႈ လႆႈႁူႉၸၵ်းၸဝ်ႈယေႇသုမႃးၼေႃႈ။ သၢၵ်ႈသေႇတႄႉ ၶႃႈၵေႃႈလႆႈႁၼ်ၼႂ်းၸူဝ်ႈတႃႇသၢၵ်ႈၶဝ်ၼမ်ၶဝ် ၼၼ်ႉၼႆႉၵေႃႈပဵၼ်ဢၼ်ၶဝ် မွၵ်ႇလၢတ်ႈၼႄထႅင်ႈ မဵဝ်းတီႈၶဝ်လႆႈၶၢမ်ႇၸႃး ၸပ်းသင်လူၺ်ႈလွင်ႈတၢင်းၵူဝ်ၶႃႈၼေႃႈ။ ယဝ်ႉၵေႃႈမႃးယုမ်ႇမၢတ်ႈၸဝ်ႈယေႇသုၼႆႉ ႁၼ်ဝႃႈမီးတၢင်းမၼ်ႈၸႂ်ၼေႃႈ။ ၵွပ်ႈၼႆ ၸပ်းသင်လူၺ်ႈလွင်ႈၼႆႉသေ ႁဝ်းၶႃႈၶႂ်ႈယွၼ်းႁႂ်ႈပီႈၸၢႆးလၢဝ်ႁဝ်းၶႃႈ ပၼ်ႁႅင်းပီႈၼွင်ႉႁဝ်းၶႃႈ တီႈထွမ်ႇယိၼ်းလႄႈသင် တီႈတူၺ်းယူႇၼေႃႈ ၶႂ်ႈလၢတ်ႈၼႄၶဝ်ၸိူင်ႉႁိုဝ် ၸပ်းသင်လူၺ်ႈလွင်ႈၸဝ်ႈယေႇသုၶႃႈ။ ဢေႃႈ ဢၼ်ၶႃႈၶႂ်ႈလၢတ်ႈၼႄပီႈၼွင်ႉႁဝ်းတႄႉၼေႃႈ သင်ၸိူဝ်ႉဝႃႈပီႈၼွင်ႉႁဝ်းၶဝ် မီးတၢင်းယၢပ်ႇၽိုတ်ႇၸိူင်ႉႁိုဝ်သေဢမ်ႇဝႃႈၼေႃႈ ႁဝ်းၶႃႈၶႂ်ႈယွၼ်းပီႈၼွင်ႉ သူးတွင်းႁႃတူၺ်းၼေႃႈ။ ၶႂ်ႈႁႂ်ႈပီႈၼွင်ႉ ၸိမ်းတူၺ်းၸၢမ်းတူၺ်းၼေႃႈ။ ႁဝ်းၶႃႈၵိၼ်ၶဝ်ႈၽၵ်း ႁဝ်းၶႃႈၸိမ်းတူၺ်းၸွင်ႇ ႁဝ်းၶႃႈၸွင်ႇႁူႉၼမ်ႉဝၢၼ်မၼ်းၶႃႈၼႃႇၼေႃႈ။ ပေႃးႁဝ်းၶႃႈဢမ်ႇၸိမ်းတူၺ်းၵေႃႈ ႁဝ်းၶႃႈဢမ်ႇႁူႉၼေႃႈ။ ၵူၺ်းၵႃႈ ၸဝ်ႈၽြႃးပၢၼ်ၼႆႉ မၼ်းပဵၼ်ၽြႃးဢၼ်ဢသၢၵ်ႈလိပ်းယူႇလႄႈ မၼ်းၵေႃႈတေတွပ်ႇၶေႃႈၵႂၢမ်းသူးတွင်းႁဝ်းယူႇၶႃႈၼေႃႈ။ ၶႃႈၶႂ်ႈပၼ်ႁႅင်းဝႃႈ ပီႈၼွင်ႉႁဝ်းၶဝ် ဝႃႈယူႇၼႂ်းမိူင်းၼွၵ်ႈၼႂ်းဝဵင်းၼေႃႈ ဝႃႈယူႇတီႈလႂ်တၢင်းလႂ်ၶႃႈ ယွၼ်းပီႈၼွင်ႉ သင်ၸိူဝ်ႉဝႃႈပီႈၼွင်ႉၶဝ်လႆႈထွမ်ႇငိၼ်းၵႂၢမ်းသၢၵ်ႈသေႇၶႃႈၵေႃႈ ၶႃႈၶႂ်ႈယွၼ်းပၼ်ႁႅင်းဝႃႈ ၶႂ်ႈႁႂ်ႈပီႈၼွင်ႉၶဝ် သူးတွင်းတူၺ်းၼေႃႈ။ သင်ၸိူဝ်ႉဝႃႈ မီးတၢင်းယၢပ်ႇၽိုတ်ႇၼႆ ၶႃႈၶႂ်ႈပၼ်ႁႅင်း ၸိူင်ႉၼင်ႇၼႆၼေႃႈ။ ပုၼ်ႈတႃႇၶႃႈၵေႃႈ လႆႈႁၼ်ဝႃႈ ၽြႃးပဵၼ်ၸဝ်ႈ ပၼ်တၢင်းလီၼေႃႈ။ ဢေႃႈ မီးၼင်ႇၼႆၶႃႈ။ ဢေႃႈၶႃႈ ဢေႃႈၶႃႈၼေႃႈ။ မိူၼ်ၼင်ႇပီႈၼွင်ႉၶႃႈ လႆႈထွမ်ႇငိၼ်းၵႂၢမ်းသၢၵ်ႈသေႇၵႂႃႇၼႆၵေႃႈ ႁဝ်းၶႃႈ ၶႂ်ႈပၼ်ႁႅင်းမိူၼ်ၵၼ်ၼေႃႈ။ မိူၼ်ၼင်ႇပီႈၸၢႆးလဝ် လႆႈလၢတ်ႈၼႄၵႂႃႇၼေႃႈ လွင်ႈၸဝ်ႈယေႇသုၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈ တၢင်ႇၵျေးၸူး တီႈပီႈၼွင်ႉႁဝ်းၶႃႈ တီႈတူၺ်းယူႇ တီႈထွမ်ႇငိၼ်းယူႇၼေႃႈ။ ယဝ်ႉၵေႃႈ တၢင်ႇၵျေးၸူး ပီႈၸၢႆးလဝ်ပႃးၼေႃႈ တီႈမႃးပၼ်ၵႂၢမ်းသၢၵ်ႈသေႇ ၼႂ်းဝၼ်းပုၼ်ႈၼႃႇ ၼႂ်းဝၼ်းမိူဝ်ႈၼႆႉ။ ယွၼ်းႁႂ်ႈၽြႃးၸဝ်ႈ ပၼ်တၢင်းလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။